မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁူပ်ႉထူပ်းၵၼ်ၼင်ႇၶႃႈႁဝ်း ၼၢင်းၶမ်းမႂ်ႇၶႃႈၼေႃႈ။ ၵႆႉမီးလၢႆလၢႆၵေႃႉထၢမ်မႃးဝႃႈ ၶႃႈႁဝ်းယူႇတီႈလႂ် ယူႇဝဵင်းလႂ်လႄႈ ယူႇမိူင်းလႂ်ၼႆၶႃႈၼေႃႈ။ ၵွပ်ႈၼႆလႄႈ ၶႃႈႁဝ်းတေဢွၼ်ၵၼ်ၼႄဝႃႈ တီႈၶႃႈႁဝ်းယူႇၼၼ်ႉ မၼ်းမိူၼ်ၸိူင်ႉႁိုဝ်ဝႆႉ ႁၢင်ႈလီမိူၼ်ႁိုဝ်ၼႆၶႃႈၼေႃႈ။ ၶႃႈႁဝ်းတေဢွၼ်ၶီႇလူတ်ႉသႅဝ်လႄႈ ၵႃႈၼႄဝဵင်းဢၼ်တီႈၶႃႈႁဝ်းယူႇၶႃႈၼေႃႈ။ ၸိုဝ်ႈဝဵင်းၼၼ်ႉႁွင်ႉဝႃႈ မီႇဝေႃးၵီးၼႆၶႃႈ။ ယူႇတီႈၸိုင်ႈမိူင်းဝိတ်ႉသ်ၶွၼ်ႇသိၼ်ႇၶဝ် မိူင်းႁူမ်ႈတုမ်ဢမေႇရိၵႃႇၶႃႈ။ မီႇဝေႃးၵီးၼၼ်ႉ မၼ်းႁၢင်ႈလီၸိူင်ႉႁိုဝ်ၼႆၵေႃႈ လႆႈတူၺ်းၸွမ်းၵၼ်ၼင်ႇၶႃႈႁဝ်းၶႃႈၼေႃႈ။ ၶႃႈႁဝ်းတေၶီႇလူတ်ႉသႅဝ်လႄႈ တေပၢတ်ႈဝဵင်းၼႄၶႃႈဝႃႈ တီႈလႂ်ပဵၼ်တီႈလႂ်ၼႆၶႃႈ။ ဢွၼ်တၢင်းသုတ်းၶႃႈၼေႃႈ ၶႂ်ႈတုၵ်းယွၼ်းႁႂ်ႈၵူႈၵေႃႉတူၺ်းပၼ်ဝီႇတီႇဢူဝ်ႇဢၼ်ၼႆႉ ႁႂ်ႈယဝ်ႉသေၵမ်းၶႃႈ။ ၼင်ႇႁိုဝ်တေပဵၼ်ၵၢၼ်လဵပ်ႈႁဵၼ်းႁူႉႁၼ် လွင်ႈမိူင်းပိူၼ်ႈလႄႈ ၶဝ်ႈၸႂ်တင်းမူတ်းၼၼ်ႉၶႃႈဢေႃႈ။ မိူဝ်ႈလဵဝ်လုၵ်ႉတီႈမူႇဝၢၼ်ႈၶႃႈႁဝ်းယူႇ ႁွင်ႉဝႃႈ ထူဝ်းသႃႇၼႆသေလႄႈ တေၵႂႃႇၼႂ်းဝဵင်း မီႇဝေႃးၵီးၼၼ်ႉ တေလႆႈၶပ်းလူတ်ႉၵႂႃႇ မီးမွၵ်ႈ 15 မိၼိတ်ႉၼႆၶႃႈ။ ၶုၼ်တၢင်းလူတ်ႉတီႈမိူင်းၼႆႉၸိုင် ၶပ်းငၢႆႈၼႃႇၶႃႈ။ မီးသဵၼ်ႈတၢင်းၽႂ်သဵၼ်ႈတၢင်းမၼ်းၶႃႈဢေႃႈ။ ပုၼ်ႈတႃႇၵူၼ်းဢၼ်ၶႂ်ႈၶပ်းဝႆးၼႆၵေႃႈ လိူၵ်ႈသဵၼ်ႈတၢင်းၽၢႆႇသၢႆႉ၊ ၵူၼ်းဢၼ်ၶႂ်ႈၶပ်းထိူင်းၼႆၵေႃႈ ၵႂႃႇသဵၼ်ႈၽၢႆႇၶႂႃ၊ ၽႂ်ၵေႃႈဢမ်ႇလူဝ်ႇႁိမ်ၽႂ်ၵႂႃႇတၢင်းလႂ်ၶႃႈ။ တႃႇတေငိၼ်းသဵင်တိတ်းႁွၼ်းသႂ်ႇၵၼ်ၼၼ်ႉတႄႉ ဢမ်ႇသူႈမီးၶႃႈ။ သဵၼ်ႈတၢင်းတီႈႁၼ်ယူႇမိူဝ်ႈလဵဝ်ၼႆႉ ႁွင်ႉဝႃႈ ႁၢႆးဝေး 94 ၼႆၶႃႈ။ ပဵၼ်သဵၼ်ႈတၢင်းယႂ်ႇလိူဝ်ပိူၼ်ႈလႄႈ သုတ်းသၵ်းလိူဝ်ပိူၼ်ႈ တီႈဝဵင်းၶႃႈႁဝ်းယူႇၼႆႉ။ သဵၼ်ႈတၢင်းမၼ်းယႅၵ်ႈၵၼ်ၵႂႃႇလၢႆဝဵင်းလၢႆၸိုင်ႈမိူင်းၶႃႈဢေႃႈ။ လုၵ်ႉတီႈၼႆႈသေ ၵႂႃႇဝဵင်းၸိုဝ်ႈသဵင်လိုဝ်းလင် ဢၼ်ၽႂ်ၽႂ်ၵေႃႈႁူႉၸၵ်းၵၼ်ဝႃႈ ဝဵင်းၶျီႇၶႃႇၵူဝ်ႇၼၼ်ႉတႄႉ လႆႈၸႂ်ႉၶၢဝ်းယၢမ်း 1 ၸူဝ်ႈမူင်းၶိုင်ႈ ဢမ်ႇၼၼ် 2 ၸူဝ်ႈမူင်းၸမ်ၸမ်ၼႆၶႃႈၼေႃႈ။ ပေႃးပဵၼ်ၶၢဝ်းယၢမ်းၵူၼ်းၵႂႃႇမႃးသုၵ်ႉသၵ်ႉၸိုင်။ တိုၵ်းၽိူၵ်ႇၽိူၵ်ႇဢၼ်ႁၼ်ယူႇၼၼ်ႉၸိုင် ပိူၼ်ႈႁွင်ႉဝႃႈ ဢၢတ်ႉမိဝ်ႇသီႇယမ်ႇၼႆၶႃႈဢေႃႈ။ ပေႃးပဵၼ်ၽၢႆႇတႆးႁဝ်းၶႃႈတႄႉ တေႁွင်ႉလႆႈဝႃႈ ႁူင်းၼႄပိုၼ်းမေႃမိုဝ်းၼႆၶႃႈ။ တိုၵ်းမၼ်းမိူၼ်ၼင်ႇႁၢင်ႈႁိူဝ်းဝႆႉ တၢင်းၼွၵ်ႈတၢင်းၼႂ်းမၼ်းၼႆၸိုင် ႁၢင်ႈလီၼႃႇၶႃႈ။ တၢင်ႇပွၵ်ႈမႃး တေတင်ႈၸႂ်မႃးထၢႆႇပၼ်ဝီႇတီႇဢူဝ်ႇ ႁႂ်ႈလႆႈႁၼ်ႁူဝ်ယွႆႈမၼ်းၶႃႈတီႈၼႆႈ။ မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈလဵဝ်ၼႆႉၵေႃႈ မႃးႁွတ်ႈယူႇတီႈ North Point Lighthouse Museum ၼႆၶႃႈၼေႃႈ။ ဢၼ်ၼၼ်ႉမၼ်းပဵၼ်ႁူင်းၶွၼ်ႈမွၼ်းၼႆၶႃႈ။ ၵမ်ႈၽွင်ႈၼႆႉၵေႃႈ ႁွင်ႉဝႃႈ ႁူင်းၼႄပိုၼ်းၵူၼ်းမိူင်းၼႆၶႃႈၼေႃႈ။ တၢင်းၼႂ်းမၼ်းၸိုင် တေမီးတီႈၼႄပိုၼ်းၶႃႈ လၢႆလၢႆမဵဝ်းၶႃႈၼေႃႈ။ ယဝ်ႉၵေႃႈ တေၶိုၼ်ႈလႆႈၼိူဝ်တိုၵ်း ဢၼ်တီႈသုင်သုင်ၶၢဝ်ၶၢဝ်ၼႆၶႃႈ။ ယဝ်ႉၵေႃႈ တေတူၺ်းႁၼ်လႆႈ ဝိဝ်းမၼ်းတၢင်းၼွၵ်ႈ ၸွတ်ႇၸွတ်ႇတူဝ်တူဝ်ၶႃႈၼေႃႈ။ ဢွင်ႈတီႈဢၼ်ၼႆႉ မၼ်းပဵၼ်ဢွင်ႈတီႈဢၼ်တီႈ ဢွင်ႈတီႈၵူၼ်းမိူင်းၼႆၶႃႈၼေႃႈ။ တီႈၼႆႈၼႆႉ မၼ်းမီးတၢင်းၼွၵ်ႈလႄႈတၢင်းၼႂ်း။ တၢင်းၼွၵ်ႈၼႆၸိုင် ၽႂ်ၽႂ်ၶႂ်ႈမႃးလႄႇလဵၼ်ႈ မႃးပႆတၢင်း မႃးလဵၼ်ႈၵွပ်ႉ ၼၼ်ႉၵေႃႈ မႃးႁဵတ်း ဢွၵ်ႇဢႅၵ်ႉသႃႇသၢႆႉ ၸိူဝ်းၼႆႉၵေႃႈလႆႈၶႃႈၼေႃႈ။ ပုၼ်ႈတႃႇတေၶဝ်ႈတူၺ်းလႆႈတၢင်းၼႂ်းမၼ်းၼႆၸိုင် တေလႆႈပၼ်ငိုၼ်းသေလႄႈ ၶဝ်ႈၵႂႃႇၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉၵေႃႈ ၶႃႈႁဝ်းဢမ်ႇပေႃးမီးၶၢဝ်းယၢမ်းၼမ်လႄႈ တေဢမ်ႇဢွၼ်ၵၼ်ၼႄတၢင်းၼႂ်းမၼ်းယဝ်ႉၶႃႈ။ တၢင်ႇပွၵ်ႈမႃး ၸင်ႇလႆႈၵႂႃႇၼႄတၢင်းၼႂ်းမၼ်းဝႃႈ မၼ်းမိူၼ်ၸိူင်ႉႁိုဝ်ဝႆႉၼႆၶႃႈ။ တႃႇတေၶဝ်ႈမႃးလႄႇတီႈၼႂ်းသူၼ်ဢၼ်ၼႆႉၼႆၸိုင် ဢမ်ႇလူဝ်ႇလႆႈပၼ်ငိုၼ်းၶႃႈၼေႃႈ။ ပေႃးမႃးလႄႇတၢင်းၼွၵ်ႈမၼ်းၵူၺ်းၼႆၸိုင် သူၼ်ဢၼ်ၼႆႉမၼ်းၵေႃႈၵႂၢင်ႈယႂ်ႇၼႃႇၶႃႈ။ ယဝ်ႉၵေႃႈ ပေႃးပႆလူင်းၵႂႃႇထႅင်ႈၼႆၸိုင် မၼ်းတေၵႂႃႇႁွတ်ႈတီႈၼွင်မီႇၶျီႇၵႅၼ်ႇၼႆၶႃႈၼေႃႈ၊ မီႇၶျီႇၵႅၼ်ႇလဵၵ်ႉၼႆၶႃႈ။ ႁၢင်ႈလီၼႃႇၶႃႈ တီႈၼႆႈၼႆႉ။ ပေႃးဝႃႈလုၵ်ႉတီႈၵႃႈၼႆႈၼႆႉ တူၺ်းလူင်းၵႂႃႇၼႆၸိုင် မၼ်းတေႁၼ်လႆႈ ဝိဝ်းမၼ်းလၢႆလၢႆတီႈၶႃႈၼေႃႈ ၼႂ်းဝဵင်း လႄႈ ၼႂ်းၽင်ႇၼမ်ႉၼွင် ၼႂ်းၽင်ႇၼွင်ၸိူဝ်းၼႆႉၶႃႈ။ ၶႃႈႁဝ်းၼႆႉၵေႃႈ ပဵၼ်ၵေႃႉၼိုင်ႈ တီႈၵႆႉမႃးလႄႇ မိူၼ်ၼင်ႇဢွင်ႈတီႈၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၵႄႈၵၼ် တီႈပဵၼ်သၽႃႇဝၾိင်ႈတိုၼ်း တီႈမီးလူမ်းႁၢႆၸႂ် လႆႈထူၺ်ႈၸႂ်ဢိမ်ႇဢိမ်ႇၸိူဝ်းၼႆႉၶႃႈ။ ပေႃးဝႃႈတီႈၵူၼ်းသုတ်းသုတ်းသၵ်းသၵ်းၼႆၸိုင် ၶႃႈႁဝ်းတေဢမ်ႇပေႃးၵႄႈၵႂႃႇၶၼ်ႁိုဝ်ၶႃႈၼေႃႈ။ ၵမ်ႈပႃႈၼမ် တီႈၶႃႈႁဝ်းၵႂႃႇလႄႇၼႆႉၵေႃႈ တေပဵၼ်ဢွင်ႈတီႈသေတီႈတီႈ တီႈၵႂႃႇယဝ်ႉၵေႃႈ ႁၼ်လွင်ႈသၽႃႇဝၾိင်ႈတိုၼ်း ပဵၼ်ႁၢင်ႈလီသေလႄႈ မီးတၢင်းသိူဝ်းၸႂ်ၸိူဝ်းၼႆႉၶႃႈ။ တီႈဢၼ်ဢွင်ႈတီႈ တီႈၶႃႈႁဝ်းၵႄႈလႄႇၼႆၸိုင် မၢင်ပွၵ်ႈမႃး ၵၢၼ်တီႈတေႁဵတ်းႁႂ်ႈႁဝ်းၶႃႈမီးတၢင်းသိူဝ်းၼၼ်ႉ မၼ်းၵေႃႈဢမ်ႇၸမ်ပဵၼ်ဝႃႈ ႁဝ်းၶႃႈလူဝ်ႇလႆႈမူတ်းငိုၼ်းၶႃႈၼေႃႈ။ မၼ်းမီးလၢႆလၢႆတီႈၶႃႈ တီႈႁဝ်းဢမ်ႇလူဝ်ႇလႆႈမူတ်းငိုၼ်းသေလႄႈ မီးတၢင်းသိူဝ်းၸႂ်လႆႈမိူၼ်ၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ၸင်ႇမႃးႁွတ်ႈယူႇတီႈတႂ်ႈၶူဝ် တီႈၶႃႈႁဝ်းလၢတ်ႈၵႂၢမ်းယူႇတီႈလႆႈႁဝ်းမိူဝ်ႈၵႆႈၼၼ်ႉၶႃႈၼေႃႈ။ ပႃႈတႂ်ႈၼႆႉၵေႃႈ ၵတ်းယဵၼ်ၼႆႉၼႃႇၶႃႈ။ တီႈၼႆႈၼႆႉ မၼ်းၼႆႉမီးၶူဝ်တီႈပႆၵႂႃႇႁွတ်ႈတီႈၽင်ႇၼမ်ႉၼွင် မီႇၶျီႇၵႅၼ်ႇၶႃႈၼေႃႈ။ ပႃႈတႂ်ႈၼႆႉၵေႃႈ တေမီး ဢဝ်မႆႉသေလႄႈ ႁဵတ်းဝႆႉႁိမ်းၶၢင်ႈၶႃႈ ၶၢင်ႈၼႆႉၼႃႇၶႃႈၼေႃႈ။ တေၼႄဝႃႈ မိူၼ်ႁိုဝ်ဝႆႉၼႆ ၶႃႈ ပေႃးပႆလူင်းၵႂႃႇတိၵ်းတိၵ်းၼႆၸိုင် တေႁွတ်ႈတီႈၽင်ႇတၢင်းယဝ်ႉၶႃႈၼေႃႈ။ ၶၢမ်ႈၽင်ႇတၢင်းၵႂႃႇၼႆၵေႃႈ တေပဵၼ်တီႈပိူၼ်ႈလဵၼ်ႈၼမ်ႉၶႃႈ ပဵၼ်ၼွင် လဵၵ်ႉမီႇၶျီႇၵႅၼ်ႇၼႆၶႃႈၼေႃႈ။ ၼွင်ဢၼ်လီလၢတ်ႈမိူဝ်ႈၵႆႈ ႁွင်ႉဝႃႈ လဵၵ်ႉမီႇၶျီႇၵႅၼ်ႇၼၼ်ႉ ႁွတ်ႈယဝ်ႉၶႃႈ။ ၼွင်ဢၼ်ၼႆႉ ယႂ်ႇထီႉသွင် တီႈၼႂ်းဢမေႇရိၵႃးပွတ်းၼိူဝ်ၶႃႈၼေႃႈ။ ၼွင်ဢၼ်ၼႆႉ သီႇၸိုင်ႈမိူင်း ႁွပ်ႈဝႆႉၶႃႈဢေႃႈ။ ၸိုင်ႈမိူင်း ဝိတ်ႉသၵွၼ်ႇသၼ်ႇ တီႈၶႃႈႁဝ်းယူႇၼႆႉသေ မီးထႅင်ႈၸိုင်ႈမိူင်းဢီႇလီႇၼွႆႉၼႆၶႃႈၼေႃႈ၊ ၸိုင်ႈမိူင်းဢိၼ်းတီးယႃးၼႃး လႄႈ ၸိုင်ႈမိူင်းမီႇၶျီႇၵႅၼ်ႇၼႆၶႃႈ။ ၵူၼ်းမိူင်းၼႆႉၵေႃႈ ၸႂ်ႉတိုဝ်းလႄႈ ၵိၼ်ၼမ်ႉဢၼ်လုၵ်ႉမႃးတီႈၼွင်ဢၼ်ၼႆႉၶႃႈဢေႃႈ။ တႃႇတေႁဵတ်းပဵၼ်ႁႂ်ႈပဵၼ်မႃးၼမ်ႉၵိၼ်လႆႈၼၼ်ႉတႄႉၵေႃႈ လူင်ပွင်ၸိုင်ႈ ၸိုင်ႈမိူင်းလႂ်ၼၼ်ႉၵေႃႈ မီးလွၵ်းပိူင်ၸႅတ်ႈၼမ်ႉ လၢႆၶၵ်ႉလၢႆတွၼ်ႈ ႁႂ်ႈၵူၼ်းမိူင်းလွတ်ႈၽေး ၵၢင်ယၢၼ်ၽေးၶဵၼ်သေ ဢမ်ႇတိူဝ်ႉၶိူၵ်ႈၵူၼ်းမိူင်းၼၼ်ႉၶႃႈဢေႃႈ။ တီႈၶႃႈႁွတ်ႈယူႇမိူဝ်ႈလဵဝ်ၼႆႉ ပဵၼ်တႃႈႁိူဝ်းတီႈၵူၼ်းမိူင်းမႃးၸွတ်ႇႁိူဝ်းၶႃႈ။ တႃႇတေမႃးၸွတ်ႇႁိူဝ်းလႆႈၼၼ်ႉ လႆႈၸၢႆႇၵႃႈၸွတ်ႇၵႃႈၶၢတ်ႈမၼ်း တီႈလူင်ပွင်ၸိုင်ႈ ၸိုင်ႈမိူင်းၵူႈပီၶႃႈဢေႃႈ။ ပေႃးထိုင်ၶၢဝ်းမႆႈတီႈၼႆႈ ၶၢဝ်းတၢင်းလိူၼ် 5 ထိုင်လိူၼ် 9 ၼႆၸိုင် ၸိူဝ်းဢၼ်မီးႁိူဝ်းသုၼ်ႇတူဝ်ၼၼ်ႉၵေႃႈ ပိူၼ်ႈၵေႃႈမႃးၶီႇႁိူဝ်းမူၼ်ႈၵျေႃႇၵၼ်လႄႈ ၵမ်ႈၽွင်ႈၵေႃႈမႃးဝဵတ်းပႃၵၼ်ၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇတူၺ်း တၢင်းႁၢင်ႈလီၼႂ်းဝဵင်းၵၼ်ၶႃႈၼေႃႈ ဝႃႈမၼ်းႁၢင်ႈလီမိူၼ်ႁိုဝ်ဝႆႉ ဢၼ်ဝႃႈၼၼ်ႉ ၸွမ်းၵႂႃႇတူၺ်း ႁႂ်ႈပေႃးယဝ်ႉသေၵမ်းၶႃႈ။